ဝၼ်းထီႉ 29 လိူၼ်မၢတ်ႉၶျ် ပီ 2021 ႁဝ်းၶႃႈ In Love Tai Channel ဢဝ်ၶၢဝ်ႇငၢဝ်း ၸွမ်သိုၵ်းလူင်ယွတ်ႈသိုၵ်း လၢတ်ႈဝႃႈ သင်တပ်ႉသိုၵ်းမၢၼ်ႈ ယင်းဢဝ်တၢႆၵူၼ်းမိူင်းယူႇ ပေႃးၼႆၸိုင် တေဢမ်ႇယူႇပႂ်ႉတူၺ်းလၢႆလၢႆ။ မိူဝ်ႈဝၼ်းထီႉ 27 လိူၼ်မၢတ်ႉၶျ် 2021 လိူၼ် 4 မူၼ်း ပီတႆး 2015 ၼႆႉ ယၢမ်းၵၢင်ၼႂ်ၼၼ်ႉဝႃႈ ၽူႈသိုဝ်ႇၶၢဝ်ႇၼွၵ်ႈမိူင်း ဢၼ်ပဵၼ် Sky TV၊ CNN TV လႄႈ Reuters ႁူမ်ႈႁူပ်ႉထူပ်း တွင်ႈထၢမ် ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း ၵဵဝ်ႇလူၺ်ႈလွင်ႈငဝ်းလၢႆး မိူင်းႁူမ်ႈတုမ် ယၢမ်းလဵဝ်ၼႆႉလႄႈ ၸွမ်သိုၵ်းလူင်ယွတ်ႈသိုၵ်း တွပ်ႇလၢတ်ႈၵႂႃႇဝႃႈ ပၢင်ပွႆးၶွပ်ႈၶူပ်ႇဝၼ်းတပ်ႉသိုၵ်းမၢၼ်ႈ ၶွင်ႇသီႇသိုၵ်းမၢၼ်ႈၼၼ်ႉ ၸတ်းႁဵတ်းမိူဝ်ႈဝၼ်းထီႉ 27 လိူၼ်မၢတ်ႉၶျ် ပီ 2021 ၼႆႉ မိူၼ်ၼင်ႇဝႃႈပဵၼ်ဝၼ်းပွႆးဢၼ်ၶႃႈႁႅမ်ၵူၼ်းသေ လၢႆးႁဵတ်းသၢင်ႈတပ်ႉသိုၵ်းမၢၼ်ႈၼႆႉ ပဵၼ်လၢႆးႁဵတ်းသၢင်ႈယႃႉလူႉတီႇမူဝ်ႇၶရေႇသီႇယူႇယဝ်ႉဢႃႈ။ သင်ၸိူဝ်ႉဝႃႈတပ်ႉသိုၵ်းမၢၼ်ႈ ယင်းတိုၵ်ႉၶႃႈႁႅမ်ၵူၼ်းတၢႆ ၸိူဝ်းၼႆႉ ဢၼ်ဢွၵ်ႇမႃးၼႄၵၢင်ၸႂ် လူၺ်ႈလၢႆးၵတ်းယဵၼ်သေ သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈယူႇ ပေႃးၼႆၸိုင် ယူႇတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တေဢမ်ႇယူႇပႂ်ႉတူၺ်းလၢႆလၢႆ ဝႃႈၼင်ႇၼႆ။ ၸွမ်သိုၵ်းလူင်ယွတ်ႈသိုၵ်း ယင်းသိုပ်ႇလၢတ်ႈထႅင်ႈဝႃႈ ဢၼ်ၵူၼ်းမိူင်းၼႄၵၢင်ၸႂ် သၢၼ်ၶတ်းတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ တုၵ်းယွၼ်းႁႂ်ႈမီးတပ်ႉသိုၵ်းၾႅတ်ႇတရႄႇၼၼ်ႉဝႃႈ ၵေႃႈယူႇတီႈႁဝ်းၶႃႈႁၼ်လီ ၵမ်ႉထႅမ်ၸွမ်းယူႇ ဝႃႈၼင်ႇၼႆ။ ယူႇတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵေႃႈလူဝ်ႇလႆႈႁူမ်ႈမိုဝ်းၵၼ်သေ တိုၵ်းယိုဝ်းၶိုၼ်းတပ်ႉသိုၵ်းမၢၼ်ႈ ဢၼ်ၸႂ်ႉလၢႆးႁူၵ်ႉႁၢႆႉ ပိုတ်းယိုဝ်းၶႃႈႁႅမ်ၵူၼ်းမိူင်းတၢႆ ဝၼ်းမိူဝ်ႈၼႆႉယူႇ ဝႃႈၼင်ႇၼႆၶႃႈ။ ၶၢဝ်ႇထူၼ်ႈသွင် ဝၼ်းမိူဝ်ႈၼႆႉ ၽူႈၵွၼ်းသိုၵ်းသုင်သုတ်း ၼႂ်းမိူင်းဢမေႇရိၵၢၼ်ႇ မိူင်းဢေႃႉသတြေးလီးယႃး မိူင်းၶႅၼ်ႇၼေႇတႃႇ ယဝ်ႉၵေႃႈ မိူင်းၵျႃႇမၼီႇ မိူင်းၵရိတ်ႉ မိူင်းဢီႇတလီႇ မိူင်းၵျႃႇပၢၼ်ႇ မိူင်းတႅၼ်းမၢၵ်ႉ မိူင်းၼေႇတိူဝ်းလႅၼ်ႇ ယဝ်ႉၵေႃႈ မိူင်းၼိဝ်းၸီးလႅၼ်း မိူင်းၵူဝ်ႇရီးယႃး ၸၢၼ်း လႄႈ မိူင်းဢင်းၵိတ်ႉ UK ႁူမ်ႈၵၼ်ပိုၼ်ၽၢဝ်ႇဝႆႉ မိူဝ်ႈဝၼ်းထီႉ 27 လိူၼ်မၢတ်ႉၶျ် 2021 ဝၼ်းလိူၼ် 4 မူၼ်း ပီတႆး 2015 ၼႆႉ ဝႃႈၼင်ႇၼႆ။ တပ်ႉသိုၵ်းတီႈလီ ဢၼ်ဝႃႈၼႆႉဝႃႈ လူဝ်ႇမေႃႁဵတ်းၸွမ်းပိူင်တပ်ႉသိုၵ်းၵူႈမိူင်းမိူင်းသေ မေႃႁပ်ႉဢဝ်ပုၼ်ႈၽွၼ်းတႃႇၵႅတ်ႇၶႄ ၵူၼ်းဝၢၼ်ႈၵူၼ်းမိူင်း ဢမ်ႇၸႂ်ႈတႃႇႁဵတ်းႁၢႆႉဝၢၼ်ႈမိူင်းလႄႈၵူၼ်းမိူင်းၼႆ ပိုၼ်ၽၢဝ်ႇဝႆႉ ဝႃႈၼင်ႇၼႆၶႃႈ။ ယင်းတိုၵ်းသူၼ်းပႃးထႅင်ႈဝႃႈ ယူႇတီႈတပ်ႉသိုၵ်းမၢၼ်ႈသေ ႁႂ်ႈၵိုတ်းယိုတ်းလွင်ႈၶႃႈႁႅမ်တၢႆၵူၼ်းမိူင်းလႄႈ ႁဵတ်းသၢင်ႈတၢင်းလီႁူမ်ႈၵၼ်ၵပ်းၵူၼ်းမိူင်း ၼင်ႇႁိုဝ်ၵူၼ်းမိူင်းပေႃးတေၶိုၼ်းမီးလွင်ႈၼပ်ႉထိုဝ် လွင်ႈၼပ်ႉယမ် ဢၼ်လႆႈလူႉႁၢႆၵႂႃႇ ယွၼ်ႉတၢင်းႁဵတ်းသၢင်ႈတပ်ႉသိုၵ်းမၢၼ်ႈၼၼ်ႉယူႇၼႆယဝ်ႉဝႃႈ။ ၼႂ်းၵႃႈၽူႈၵွၼ်းသိုၵ်းလူင်သုင်သုတ်း ၼႂ်းမိူင်း 12 မိူင်းၼၼ်ႉဝႃႈ တႃႇ 10 မိူင်း ပႃးတင်းမိူင်းဢမေႇရိၵၢၼ်ႇၼႃႇ ပဵၼ်ၽူႈၶဝ်ႈၸုမ်းသိုၵ်းႁူမ်ႈပွင် ၶိုၵ်ႉတွၼ်း NATO သေ မိူင်းၵျႃႇပၢၼ်ႇလႄႈ မိူင်းၵူဝ်ႇရီးယႃး ၸၢၼ်း တႄႉဝႃႈ ပဵၼ်မိူင်းဢူၺ်းလီဢမေႇရိၵၢၼ်ႇၼႆယဝ်ႉဝႃႈ။ ၼွၵ်ႈလိူဝ်ၼၼ်ႉယဝ်ႉဝႃႈ လႆႈလႅၵ်ႈပိၼ်ႇၽၢဝ်ႇၼၼ်ႉဝႃႈ ယင်းလႆႈလၢတ်ႈပႃးထႅင်ႈဝႃႈ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈ မိူဝ်ႈဝၼ်းထီႉ 1 ၾႅပ်ႉဝႃႇရီႇ 2021 ၼၼ်ႉၼႃႇ မႃးၼႆႉဝႃႈ သိုၵ်းမၢၼ်ႈၸႂ်ႉဢဵၼ်ႁႅင်း ပိုတ်းယိုဝ်းၶႃႈႁႅမ်ၵူၼ်းမိူင်း 350 ပၢႆၵေႃႉ ဢၼ်ၼႄၵၢင်ၸႂ်သၢၼ်ၶတ်းသိုၵ်းမၢၼ်ႈ လူၺ်ႈလွင်ႈၵတ်းယဵၼ်ယူႇဝႃႈ ၵူႈဝၼ်းဝၼ်းၼၼ်ႉၼႆမႃး ပႃးလုၵ်ႈဢွၼ်ႇ ဢႃႇယုပႆႇတဵမ် 18 ပီ မီးယူႇ 20 ၵေႃႉလႄႈ မီးလွင်ႈဢဝ်ၵွင်ႈမၢၵ်ႇယၢင်း လႃႇပႃႇ ပိုတ်းယိုဝ်းဝႃႈ လုၵ်ႈဢွၼ်ႇ ဢႃႇယု 1 ၶူပ်ႇ ဢၼ်ဢမ်ႇမီးတၢင်းၽိတ်းသင်လႄႈ ပိုတ်းယိုဝ်းၶႃႈႁႅမ်တၢႆ လုၵ်ႈဢွၼ်ႇ ဢႃႇယု 7 ၶူပ်ႇ ထိုင်တီႈၼႂ်းႁိူၼ်းယူႇၼၼ်ႉယဝ်ႉဝႃႈ။ ၶေႃႈပိုၼ်ၽၢဝ်ႇဢၼ်ၼႆႉ ယူႇတီႈ ၾီႇလိပ်ႉ ဢႅတ်ႉသ် တေးဝိတ်ႉသၼ်ႇ ၽူႈၵွၼ်းသိုၵ်းလူင်သုင်သုတ်းဢမေႇရိၵၢၼ်ႇ ဢၼ်မီးပုၼ်ႈၽွၼ်းၵုမ်းထိင်းၸီႉသင်ႇ ပိုၼ်ႉတီႈ ဢိၼ်ႇတူဝ်ႇပႄႇသိၾိၵ်ႉ ႁၼ်လီၵမ်ႉထႅမ် ၸေႃႇၸွမ်းၵမ်းလဵဝ်။ ၶေႃႈၶၢဝ်ႇထူၼ်ႈသၢမ် ဢၼ်ဢဝ်မႃးသိုပ်ႇပၼ်ပီႈၼွင်ႉၶဝ်မိူဝ်ႈၼႆႉၼႃႇ တီႈပၢင်ၶေႉၶဵင်ႇ ၼၢင်းငၢမ်း မိတ်ႉသ်ၵႅၼ်ႇ မိူင်းၵွၵ်ႇ ပီ 2020 မိူင်းၸိုင်ႈထႆး မၼ်းၼၢင်းဢၼ်ပဵၼ်ၽူႈတၢင်တူဝ် ၵူၼ်းမိူင်းမၢၼ်ႈဝႃႈ ၸိုဝ်ႈႁၢၼ်းလေးဝႃႈ မီးၶၢဝ်းယၢမ်းၶိုၼ်ႈလၢတ်ႈ ၼိူဝ်ၶေႉၶဵင်ႇၼၼ်ႉဝႃႈ လၢတ်ႈတၢင်တူဝ် ပုၼ်ႈတႃႇၵူၼ်းမိူင်းႁူမ်ႈတုမ် ဢွၵ်ႇလၢတ်ႈၼႄၵၢင်ၸႂ်မၼ်းၼၢင်း လွင်ႈလႆႈၶဝ်ႈလိူၵ်ႈၼၢင်းႁၢင်ႈလီ ဢၼ်ၸမ်တေမီးၵၢၼ်လိူၵ်ႈၵေႃႉထူၼ်ႈၼိုင်ႈ ဢၼ်လႆႈၵေႃႉထူၼ်ႈၼိုင်ႈၼၼ်ႉ ဝႃႈၼင်ႇၼႆၶႃႈ။ ႁူဝ်ၶေႃႈဢၼ်မၼ်းၼၢင်းလၢတ်ႈ ႁႂ်ႈၵိုတ်းယင်ႉလွင်ႈႁူၵ်ႉႁၢႆႉၶႃႈႁႅမ်ၵူၼ်းမိူင်းတၢႆ ယၢမ်းၼႆႉ မိူင်းမၢၼ်ႈသုၵ်ႉယုင်ႈႁၢဝ်ႈႁႅင်း ၵူၼ်းမိူင်းထုၵ်ႇယႃႉပၢင်ၼႄၵၢင်ၸႂ်။ ဝၼ်းထီႉ 27 လိူၼ်ထူၼ်ႈ 3 ပီ 2021 ပဵၼ်ဝၼ်းတပ်ႉသိုၵ်းတမ်ႇမတေႃႇ လႆႈပဵၼ်ဝၼ်းဢၼ်ဢဝ်ၵူၼ်းမိူင်း လိူတ်ႈလႆၼွင်းၼမ်ၼမ်တႄႉတႄႉဝႃႈဝႃႈဝႃႈ မီးၵူၼ်းၼႂ်းမိူင်းတၢႆပဵၼ်ပၢၵ်ႇၵေႃႉ ၼႂ်းဝၼ်းထီႉ 27 ဝၼ်းလဵဝ်ၵူၺ်းဝႃႈ။ ၼၢင်းႁၢၼ်းလေး လၢတ်ႈထိုင်လွင်ႈတၢင်းလီၵူဝ်လူင် ထိုင်လွင်ႈဢၼ် ၶီၸႂ်ၸွမ်း တူဝ်ၸွတ်ႇၵႂႃႇၼႂ်းမိူင်းမၢၼ်ႈ ၵူၼ်းၼႂ်းမိူင်းမၢၼ်ႈတၢႆၸွမ်းၼိူဝ်သဵၼ်ႈတၢင်း ပဵၼ်ၵွပ်ႈသင် ၵူၼ်းၼႂ်းမိူင်းမၢၼ်ႈလႆႈတၢႆၼိူဝ်သဵၼ်ႈတၢင်း ၵူၼ်းတၢႆပဵၼ်ပၢၵ်ႇၵေႃႉၼၼ်ႉဝႃႈ။ ၶႃႈၼၢင်း မွင်ၸႂ်ၶီၸႂ်ၸွမ်းၵူၼ်းဢၼ်တၢႆဝႆႉတႄႉတႄႉၶႃႈၶႃႈ။ ဢွၵ်ႇၵႂႃႇယွၼ်း တီႇမူဝ်ႇၶရေႇသီႇ ၶႃႈၼၢင်းယိၼ်းၸူမ်းၶွပ်ႈၸႂ်ထိုင် တၢင်ႇထိုင်ပၢင်ၶေႉၶဵင်ႇ ၼၢင်းႁၢင်ႈလီ မိတ်ႉသ်ၵႅၼ်ႇ ပီ 2020 တီႈပၼ်ႁဝ်းၶႃႈလႆႈၶိုၼ်ႈလၢတ်ႈ ႁႂ်ႈတူဝ်ၵမ်ႇၽႃႇႁူႉႁၼ်ထိုင် ယွၼ်းႁႂ်ႈၸွႆႈလိူဝ်မိူင်းမၢၼ်ႈသေၵမ်း ယဝ်ႉၵေႃႈ ယွၼ်းႁႂ်ႈၵမ်ႇၽႃႇႁၢင်ႈလီ လိူဝ်သေၵဝ်ႇ ႁႂ်ႈၵူၼ်းၵၢပ်ႈပၢၼ်မႂ်ႇ ႁႂ်ႈၵမ်ႇၽႃႇမီးၽွင်းတၢင်းၵတ်းယဵၼ်။ မၼ်းၼၢင်းႁၢၼ်းလေး ၶွတ်ႇယွတ်ႈလူၺ်ႈၵႂၢမ်းႁွင်ႉ ၽဵင်းၵႂၢမ်းဝႃႈ Heal the World ၼင်ႇၼႆယဝ်ႉဝႃႈ။ တႆးလွတ်ႈလႅဝ်း။